မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 2 လိူၼ်ထူၼ်ႈထီႉ 4 ပီ 2026 ၼႂ်းတွၼ်ႈၼႆႉ မီးၶၢဝ်ႇငၢဝ်းပိုၼ်ၽၢဝ်ႇ ၸွမ်းႁႃၵူၼ်းႁၢႆ ၸၢႆးၸၢမ်ႇမိူင်း ၸိုဝ်ႈပၢႆၵမ် ဢၢႆႈတႃလမ် ၵေႃႉပဵၼ်လုၵ်ႈၸၢႆးလုင်းၸိင်ႇ ပႃႈမွၼ်းပၢင်ႇ ၸႃႇတိ ဢိူင်ႇႁူဝ်ယႃႈ ဝဵင်းမိူင်းယႆ မိူင်းတႆးပွတ်းႁွင်ႇ ႁၢႆလၢႆၵႂႃႇႁိုင်။ ၵေႃႉပဵၼ်ၼွင်ႉၸၢႆးလၢတ်ႈဝႃႈ ပီႈၸၢႆးၶႃႈၶဝ်ဝႃႈ တေၵႂႃႇႁႃငိုၼ်းတီႈၼႂ်းမိူင်းလႃးၼႆသေ ၵႂႃႇလႆႈၶၢဝ်းတၢင်း 7 ပီပၢႆယဝ်ႉၶႃႈ ဢမ်ႇပႆႇပွၵ်ႈမႃးၶိုၼ်းႁိူၼ်း တိတ်းတေႃႇၵပ်းသိုပ်ႇၵေႃႈဢမ်ႇလႆႈ ၵေႃႉပဵၼ်မႄႈမႆႈၸႂ်ၸွမ်းႁႅင်းၶႃႈဢေႃႈ။ ၶႂ်ႈႁူႉၶၢဝ်ႇလႄႈ ၶႂ်ႈႁူပ်ႉထူပ်းႁၼ်ပီႈၸၢႆးႁဝ်းၼႆၶႃႈ။ သင်ဝႃႈပီႈၸၢႆးႁဝ်းႁၼ်ၶၢဝ်ႇၼႆႉယဝ်ႉၼႆ ၶႅၼ်းတေႃႈၵပ်းသိုပ်ႇၸူးၵူၼ်းတီႈႁိူၼ်းသေၵမ်း။ ဢမ်ႇၼၼ် သင်ဝႃႈၽူႈလႂ်ၽႂ်ႁူႉၶၢဝ်ႇမၼ်းၸၢႆးၼႆၵေႃႈ ၶႅၼ်းတေႃႈၸွႆႈပွင်ႇပၼ်သေၵမ်း။ ယိၼ်းၸူမ်းယႂ်ႇၼမ်ဢေႃႈ ဝႃႈၼႆ။ တႃႇႁႂ်ႈၵူၼ်းႁိူၼ်း ပေႃးတေၸၢင်ႈလႆႈႁူႉၶၢဝ်ႇငၢဝ်း ၸၢႆးၸၢမ်ႇမိူင်းလႆႈဝႆးဝႆးၼၼ်ႉ ယွၼ်းတၢင်းႁူမ်ႈမိုဝ်းပီႈၼွင်ႉႁဝ်းၶႃႈ ၶႅၼ်းတေႃႈၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်း။ ယိၼ်းၸူမ်းယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။